မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 7 လိူၼ်ထူၼ်ႈ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းၾူၼ်လူမ်းၼႆၶႃႈ။ ဢေႃႈ မိူဝ်ႈလဵဝ်ၵေႃႈ မီးၶၢဝ်ႇငၢဝ်းဝႃႈ ၾူၼ်လူမ်းလူင် တေမႃးထႅင်ႈယဝ်ႉ ဝႃႈၼင်ႇၼႆ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈထီႉ 4 ပီ 2025 ယူႇတီႈႁွင်ႈၵၢၼ်ၾၢႆႇၾိင်ႈၾႃႉရႃႇသီႇ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တေၸၢင်ႈမီးၾူၼ်တူၵ်းထႅင်ႈ ၼႂ်းမိူင်းထႆးတွၼ်ႈၼိူဝ် လႄႈ တၢင်ႇတီႈၼႆၶႃႈ တေမီးပႃးလူမ်းၾႃႉသႅၼ်ႇၾႃႉႁွင်ႉ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ တီႈမိူင်းထႆးတွၼ်ႈၼိူဝ်ၶႃႈၼေႃႈ မၢင်တီႈမၢင်တွၼ်ႈၼႆႉၵေႃႈ မၼ်းႁွၼ်ႉမၼ်းမႆႈႁႅင်းၼႃႇ မၢင်တီႈၵေႃႈ မီးပႃးဢၢႆၵွင်ႉဢၢႆၵႂၼ်း ႁဵတ်းၸိူင်ႉၼႆႁဵဝ်ႈလႄႈ ၼႂ်းၶၢဝ်းတၢင်း 2-3 ဝၼ်းၼႆႉၶႃႈၼေႃႈ ၵေႃႈတေၸၢင်ႈမီးၾူၼ်တူၵ်းလႆႈၼႆ ယွၼ်းႁႂ်ႈ ၵူၼ်းဝၢၼ်ႈၵူၼ်းမိူင်း ဢၼ်မီးဝႆႉယူႇတီႈမိူင်းထႆးတွၼ်ႈၼိူဝ်ၼၼ်ႉ ၾၢင်ႉသတိၵၼ် လူမ်းလူင် လူမ်းႁွၼ်ႉ လူမ်းႁႅင်း ႁဵတ်းၼႆဢေႃႈ။ ပေႃးပဵၼ်လႆႈတႄႉၵေႃႈ ႁႂ်ႈတူၺ်းငဝ်းလၢႆးၾိင်ႈၾႃႉရႃႇသီႇသေ ဢွၼ်တၢင်းတီႈ တေဢွၵ်ႇတၢင်းဢွၵ်ႇတၢင်း ဢွၵ်ႇၶၢဝ်းတၢင်း ဝႃႈၼႆၶႃႈ။ ပေႃးယဝ်ႉၵေႃႈ ငိူင်ႉဝႄႈ ယႃႇပေယူႇၵၢင်ပၢင်ႇၶႃႈၼေႃႈ တႂ်ႈတူၼ်ႈမႆႉဝႃႈ တႂ်ႈပၢႆႉၶူဝ်းသၼႃးဝႃႈ သင်ဝႃႈၸိူဝ်းၼႆႉ ၵွပ်ႈပိူဝ်ႈဝႃႈ မၼ်းတေၸၢင်ႈလူမ်ႉၵူၼ်ႈပင်းလႄႈ ၸၢင်ႈပဵၼ်ၾႃႉၾႃႇဝႃႈ သင်ဝႃႈၸိူဝ်းၼႆႉၼႆၶႃႈၼေႃႈ။ ၸွမ်းၼင်ႇ ၾိင်ႈၾႃႉရႃႇသီႇၶဝ် ပိုၼ်ၽၢဝ်ႇဝႆႉတႄႉ တိုဝ်ႉတၢင်းဢၼ်တေၸၢင်ႈမီးၾူၼ်တူၵ်းၼႆႉ ဝၼ်းထီႉ 6 တေႃႇထိုင်ဝၼ်းထီႉ 12 ဝႃႈၸိူင်ႉၼႆၶႃႈ။ တွၼ်ႈတႃႇၵူၼ်းတီႈႁဵတ်းၵၢၼ်ၽုၵ်ႇသွမ်ႈၶႃႈၼေႃႈ ၽုၵ်ႇမၢၵ်ႇၶဝ်ႈတဝ်ႈၼမ်ႉလႄႈ ၸိူဝ်းၼႆႉၵေႃႈ ႁႂ်ႈလႆႈထွမ်ႇၶၢဝ်ႇငၢဝ်းၾိင်ႈၾႃႉရႃႇသီႇသေၵေႃႈ ႁႂ်ႈၸၢင်ႈလႆႈၾၢင်ႉၵႅတ်ႇၵင်ႈ မွၵ်ႇမၢၵ်ႇႁႃႈၶူဝ် မၢၵ်ႇၶဝ်ႈတဝ်ႈၼမ်ႉ ဢၼ်တူဝ်ၸဝ်ႈၵဝ်ႇၽုၵ်ႇဝႆႉၸိူဝ်းၼၼ်ႉ ႁဵတ်းၼႆၶႃႈဢေႃႈ။ တွၼ်ႈတႃႇမိူင်းထႆးတွၼ်ႈတႂ်ႈၶႃႈၼေႃႈ ၼမ်ႉပၢင်ႇလၢႆႇၵေႃႈ ၸၢင်ႈၶိုၼ်ႈယူႇမိူၼ်ၵၼ်။ ၵွပ်ႈၼၼ်လႄႈ ၵူၼ်းႁဵတ်းၵၢၼ်တမ်ႇငႃႇလႃႇၼမ်ႉ ၵူၼ်းတီႈတေဢွၵ်ႇႁိူဝ်း ၵူၼ်းတီႈၵႂႃႇလဵၼ်ႈၼမ်ႉပၢင်ႇလၢႆႇဝႃႈ သင်ဝႃႈၸိူဝ်းၼႆႉၵေႃႈ ႁႂ်ႈသတိပႃးလွင်ႈၼမ်ႉၶိုၼ်ႈ ဝႃႈႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ ၼႆႉၵေႃႈ ယွၼ်းပိုၼ်ၽၢဝ်ႇပၼ်ၾၢင်ႉထိုင်ပၼ်ပီႈၼွင်ႉႁဝ်းၶႃႈၼေႃႈ ၵႆၽေးၵေႃႈ ႁႂ်ႈၸၢင်ႈလႆႈဝႄႈၽေးသေၵမ်းၼႆၶႃႈ။ တီႈၼႂ်းမိူင်းထႆးတွၼ်ႈၼိူဝ်ၼႆႉ ပေႃးဝႃႈဢဝ်ႁူဝ်ပၢၵ်ႇမၼ်းဝႃႈ တိုဝ်ႉတၢင်းဢၼ်ၾူၼ်တေၸၢင်ႈတူၵ်းၼႆႉၵေႃႈ မီးယူႇ 40 ၶိုၼ်ႈၼိူဝ် ၾူၼ်ၵူၺ်းဢမ်ႇၵႃးၶႃႈၼေႃႈ မၼ်းသမ်ႉတေမီးပႃးလူမ်းၸိူင်ႉၼႆၼႆႉ လူမ်းၵေႃႈတေႁႅင်း မၢၵ်ႇႁဵပ်းၵေႃႈၸၢင်ႈတူၵ်းႁဵတ်းၼႆဝႃႈၼႃႇ။ ဢၼ်တီႈတေၸၢင်ႈတူၵ်းၼမ်တႄႉၵေႃႈ တေပဵၼ်တီႈၸႄႈတွၼ်ႈမႄႈႁွင်ႈသွၼ် ၵဵင်းမႂ်ႇ ၵဵင်းႁၢႆး လမ်းပုၼ်း လမ်းပၢင်း ၽယဝ်း ၼၢၼ်ႈ ၽႄႈ ဢုတ်ႉတရတိတ်ႉ သုၶူဝ်ထႆး တၢၵ်ႇ ၽိတ်ႉသၼုလူၵ်ႈ လႄႈ ၽဵတ်ႉၶျပုၼ်း ၸိူဝ်းၼႆႉၼႆၶႃႈ။ တၢင်းႁွၼ်ႉတၢင်းမႆႈတႄႉၵေႃႈ တေယူႇၼႂ်းဝူင်ႈၵၢင် 22 ထိုင် 25 တီႇၵရီႇသႄႇလ်သီႇယတ်ႉၶႃႈ။ သုင်သုတ်းၵေႃႈ တေပဵၼ် 34 ထိုင် 39 တီႇၵရီႇသႄႇလ်သီႇယတ်ႉ ဝႃႈၼႆ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇမတိၶျူၼ်း ဢွၵ်ႇဝႆႉၶႃႈ။ ၵေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇၶႃႈၼေႃႈ။ ၾၢင်ႉဝႆႉၶႅၼ်းလီလိူဝ်သေဝႆႉၾၢင်ႉၶႃႈၼႃႇ။ ဝူင်ႈဝၢင်းၼႆႉ ႁဝ်းၶႃႈၵေႃႈ ၵႆႉၵႆႉလႆႈႁၼ်ၾၢႆႇၾိင်ႈၾႃႉရႃႇသီႇၶဝ် ပိူၼ်ႈၵေႃႈမႃးပိုၼ်ၽၢဝ်ႇပၼ်ၾၢင်ႉယူႇတိၵ်းတိၵ်းၶႃႈၼႃႇ။ ၾူၼ်တေၸၢင်ႈတူၵ်းၼႃႇ ၸၢင်ႈတူၵ်းၼႃႇ ႁဵတ်းၼႆၼေႃႈ။ ၾၢင်ႉဝႆႉ တွၼ်ႈတႃႇပီႈၼွင်ႉႁဝ်းၶႃႈ ဢၼ်ယူႇၸွမ်းပၢၼ်းတပ်ႉလွႆ ယူႇၸွမ်းမႄႈၼမ်ႉလႄႈ ၸိူဝ်းၼႆႉၵေႃႈ ႁႂ်ႈလႆႈၾၢင်ႉပႃးၶႃႈၼေႃႈ။ ဝတ်းဝႆႉတူဝ်ၸဝ်ႈၵဝ်ႇၸိူဝ်းၼႆႉၶႃႈ ဢဝ်ၵဵပ်းဝႆႉလီလီ ဢဝ်ၵဵပ်းဝႆႉတီႈဢၼ်ဢမ်ႇၸၢင်ႈယၢၼ်ၼမ်ႉၼၼ်ႉၶႃႈၼႃႇ။ ပေႃးဝႃႈၼမ်ႉထူမ်ႈၼႆၵေႃႈ ၼမ်ႉထူမ်ႈၵႂႃႇပႃးႁဵတ်းၼႆၶႃႈဢေႃႈ။ ၼႂ်းတွၼ်ႈၼႆႉ မိူဝ်ႈလဵဝ်ၶႃႈၼေႃႈ ၽႅၼ်ႇလိၼ်ၵေႃႈ သမ်ႉယူႇၵေႃႈ ၵႆႉဝႆယူႇ ႁဵတ်းၸိူင်ႉၼႆလႄႈ တေယွၼ်းဢွၼ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းထႅင်ႈ 10 လွၵ်းလၢႆးဢဝ်တူဝ်လွတ်ႈ မိူဝ်ႈၺႃးၽႅၼ်ႇလိၼ်ဝႆၼႆဢေႃႈ။ မီးပႃးၶႅပ်းႁၢင်ႈမၼ်းၶႃႈၼႃႇ။ ၶေႃႈထီႉ 1 ၶႃႈ ၶဝ်တႅမ်ႈဝႆႉဝႃႈ ႁႂ်ႈႁဝ်းၶႃႈမီးသတိၼႆၼေႃႈ ယႃႇပေတူၵ်းၸႂ်ႁႅင်းၼႃႇၼႆၶႃႈၼေႃႈ။ ထီႉၼိုင်ႈၼႆႉ လူဝ်ႇလႆႈမီးသတိၵွၼ်ႇ။ ပေႃးဝႃႈႁဝ်းၶႃႈမီးသတိယဝ်ႉၶႃႈၼေႃႈ ႁဝ်းၶႃႈတေႁူႉဝႃႈ တေလႆႈႁဵတ်းသင် တေလႆႈၵႂႃႇၸိူင်ႉႁိုဝ် ၸိူင်ႉႁိုဝ်ၸိူင်ႉႁႃ ႁဵတ်းၼႆၼႃႇၼေႃႈ။ မၢင်ၵေႃႉၼႆႉ ပေႃးဝႃႈတူၵ်းၸႂ်ၼႆၸိုင် ၵႂၢင်မူတ်းယဝ်ႉၶႃႈ တူင်ႉတူဝ်ဢမ်ႇလႆႈယဝ်ႉ ႁဵတ်းၼႆၼေႃႈ။ ၶေႃႈထီႉ 1 ၼႆႉ လူဝ်ႇလႆႈမီးသတိၶႃႈ။ ၶေႃႈထီႉ 2 ၼႆၶႃႈၼေႃႈ ယႃႇပေလႅၼ်ႈၶဝ်ႈလႅၼ်ႈဢွၵ်ႇၼႆဢေႃႈ။ ၵွပ်ႈပိူဝ်ႈဝႃႈ ဢၼ်ၵမ်ႈၼမ် တီႈဢၼ်လႆႈႁပ်ႉမၢတ်ႇၸဵပ်းၼႆႉၵေႃႈ ယွၼ်ႉပိူဝ်ႈဝႃႈ လႅၼ်ႈၶဝ်ႈလႅၼ်ႈဢွၵ်ႇၶႃႈၼေႃႈ။ မၢင်ၵေႃႉၵေႃႈ မႆႈၸႂ် ၶူဝ်းၶွင်ၼႂ်းႁိူၼ်းၼႂ်းယေးတူဝ်ၸဝ်ႈၵဝ်ႇၼေႃႈ ၼႂ်းႁိူၼ်းၼၼ်ႉ ဢၼ်ၼၼ်ႉၵမ်ႈလူမ်ႉယဝ်ႉ ဢၼ်ၼၼ်ႉယဝ်ႉၼႆ မႆႈၸႂ်ၼႃႇၼေႃႈ လႅၼ်ႈၶဝ်ႈလႅၼ်ႈဢွၵ်ႇ ႁဵတ်းၼႆၼေႃႈ။ ၵမ်းၼႆႉ ၶေႃႈထီႉ 3 ၼႆၶႃႈဢေႃႈ ႁႂ်ႈႁဝ်းၶႃႈယူႇႁၢင်ႇၵႆၵၼ်တင်း ၽၵ်းတူႁူးလႅင်းဝႃႈ ၽၵ်းတူဝႃႈ ၸၢၼ်းဝႃႈ သင်ဝႃႈၸိူဝ်းၼႆႉၼႆဢေႃႈ။ ပေႃးယဝ်ႉၵေႃႈ သွၼ်ႈတူဝ်ယူႇတႂ်ႈၽိူၼ် ၸိူင်ႉၼင်ႇတီႈႁဝ်းၶႃႈႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈၼႃႇ။ ဢၼ်ၼႆႉတႄႉၵေႃႈ ပဵၼ်တွၼ်ႈတႃႇႁိူၼ်းတီႈဢၼ်ၵႅၼ်ႇၶႅင်ႁႅင်းၵိုမ်းၶႃႈၼႃႇ ပီႈၼွင်ႉႁဝ်း။ ပေႃးဝႃႈႁိူၼ်းႁဝ်းၶႃႈၼၼ်ႉ ႁဝ်းၵေႃႈဢမ်ႇမၼ်ႈၸႂ်ၼႆၸိုင် ႁဝ်းၶႃႈၼႆႉၵေႃႈ လူဝ်ႇၵႂႃႇယူႇတၢင်းၼွၵ်ႈ ႁဵတ်းၼႆၶႃႈဢေႃႈ။ ဢၼ်ၼႆႉတႄႉၵေႃႈ မၼ်းတေၶႂ်ႈဝႃႈ မိူၼ်ၼင်ႇၽႅၼ်ႇလိၼ်ဝႆ ဢမ်ႇပေႃးႁႅင်း ယဝ်ႉၵေႃႈ ႁဝ်းၶႃႈမၼ်ႈၸႂ်ဝႃႈ ႁိူၼ်းႁဝ်းၶႃႈၼၼ်ႉ မၼ်းၵႅၼ်ႇၶႅင်ႁႅင်းၵိုမ်း ၸိူင်ႉၼႆၼၼ်ႉၼႃႇၼေႃႈ။ ၶေႃႈထီႉ 3 ၵမ်းၼႆႉ ၶေႃႈထီႉ 4 ၶႃႈ သင်ၸိူဝ်ႉၼင်ႇဝႃႈ ပီႈၼွင်ႉၶႃႈ ယူႇဝႆႉတီႈႁိူၼ်းတိုၵ်းသုင် ပေႃးဝႃႈၼႆၸိုင် ႁႂ်ႈႁဝ်းၶႃႈၼၼ်ႉ ႁိပ်ႈၼႅတ်ႈဢွၵ်ႇၵမ်းလဵဝ် ဝႃႈပေႃးပဵၼ်ႁိူၼ်းတိုၵ်းသုင်ၼႆတႄႉၶႃႈၼႃႇ။ ႁႄႉလႄႈ ယႃႇပေၶီႇလိပ်ႉၼႆၶႃႈၼေႃႈ ႁႂ်ႈလႅၼ်ႈလူင်းဢဝ်ၼႆဢေႃႈ။ မိူဝ်ႈဢွၼ်တၢင်းၼႆႉ ပေႃးဝႃႈႁိူၼ်းတိုၵ်းသုင်ဝႃႈ ၶွၼ်ႇတူဝ်ႇ မီးလၢႆၸၼ်ႉၼႆ ပိူၼ်ႈၵေႃႈတေထၢင်ႇယႂ်ႇ တေသူင်ၵျိူၵ်ႈၶႃႈၼေႃႈ တေလႆႈၸႂ်ၵႂႃႇယူႇၼႆ။ မိူဝ်ႈလဵဝ်တႄႉၵေႃႈ ပိူၼ်ႈၵေႃႈၶႂ်ႈၵူဝ်ၵၼ်ၶႃႈၼႃႇ။ မၢင်ၵေႃႉၼႆႉ ၼွၼ်းပေႃးဢမ်ႇလပ်းၼႆၼေႃႈ။ မၢင်ပီႈၼွင်ႉၶဝ် ဝူၼ်ႉတူၺ်းလူး မၢင်ၵေႃႉယူႇတီႈၸၼ်ႉတီႈ 30 ၸၼ်ႉ 40 ဢဝ်လူးဝႆႉ တႃႇတေလႅၼ်ႈလူင်းၼႆႉ ဢမ်ႇငၢႆႈၶႃႈၼႃႇ။ ႁေၵေႃႈ ၽွင်းၽႅၼ်ႇလိၼ်ဝႆၼႆႉ ၽူႈႁူႉၶဝ်တႄႉၵေႃႈ ၼႄႉၼမ်းဝႃႈ ယႃႇပေၸႂ်ႉလိပ်ႉၼၼ်ႉၼႃႇ။ ပေႃးဝႃႈၾႆးလပ်းၾႆးမွတ်ႇၵႂႃႇၼႆ လိပ်ႉၵေႃႈတေဢမ်ႇႁဵတ်းၵၢၼ် ၵေႃႈတေၶမ်ယူႇၼႂ်းၼၼ်ႉ ၸိူင်ႉၼႆဢေႃႈ။ ၵမ်းၼႆႉ ၶေႃႈထီႉႁႃႈၼႆႉၶႃႈ ႁႂ်ႈႁဝ်းၶႃႈယူႇႁၢင်ႇၵႆၵၼ်တင်းသဝ်ၾႆးဝႃႈ ၶူဝ်ဝႃႈ ၸိူဝ်းၼႆႉ ပႃးၸဵမ်တေႃႈၼမ်ႉလႄႈ ၸိူဝ်းၼႆႉၼႆႉၶႃႈဢေႃႈ။ ပေႃးဝႃႈႁဝ်းၶႃႈယူႇၵၢင်ပၢင်ႇ ပေႃးဝႃႈၼႆၸိုင် ႁဝ်းၶႃႈလူဝ်ႇလႆႈသတိၶႃႈၼေႃႈ။ မၼ်းႁွႆးဢၼ်ၶႂၼ် ဢၼ်ဝႆႉယူႇၼိူဝ်သုင်ၸိူဝ်းၼႆႉၵေႃႈ ႁႂ်ႈလႆႈသတိၶႃႈ။ ၵမ်းၼႆႉ ၶေႃႈထီႉႁူၵ်းၼႆႉၼေႃႈ ယႃႇပေတႆႈတဵၼ်းဝႃႈၼႃႇ။ ယႃႇပေတႆႈတဵၼ်းၶႃႈ ယႃႇပေၶိတ်ႇၾႆးၶိတ်ႇၸိူင်ႉၼႆဢေႃႈ။ ယွၼ်ႉပိူဝ်ႈဝႃႈ မၼ်းတေၸၢင်ႈႁဵတ်းႁႂ်ႈ ဢၼ်ၵႅတ်ႉသ်ဝႃႈသင်ဝႃႈၸိူဝ်းၼႆႉ ႁူဝ်ႈႁိမ်းႁွမ်း တီႈႁဝ်းၶႃႈယူႇၼၼ်ႉလႆႈၼႆၶႃႈ။ ပေႃးဝႃႈၽႅၼ်ႇလိၼ်ဝႆဢိင်သၼ်ႇယဝ်ႉ ႁဝ်းဢမ်ႇႁူႉၶႃႈၼေႃႈ ဝႃႈထၢင်ၵႅတ်ႉသ်ႁဝ်းၼၼ်ႉ မၼ်းလူမ်ႉႁႃႉ မၼ်းၵူၼ်ႇ မၼ်းပင်း မၼ်းႁူဝ်ႈ တီႈလႂ်ၽွင်ႈၼႆ ပေႃးဝႃႈမၼ်းလႆႈပဵဝ်ၾႆးဢိတ်းၼိုင်ႈ မၼ်းၵေႃႈလုၵ်ႉပဵၼ်ၾႆးယဝ်ႉၶႃႈ ၵႅတ်ႉသ်ၼႆႉၼႃႇ။ ၵမ်းၼႆႉ ၶေႃႈထီႉၸဵတ်းၶႃႈ သင်ဝႃႈႁဝ်းၶႃႈၶပ်းလူတ်ႉယူႇၼႆၸိုင် ႁႂ်ႈႁဝ်းၶႃႈၵိုတ်းၵမ်းလဵဝ်ၶႃႈ ႁႅဝ်ၵေႃႈဢွၵ်ႇမႃးၼင်ႈႁိမ်းၶၢင်ႈလူတ်ႉႁဝ်းၶႃႈၼၼ်ႉ ႁႂ်ႈၼႆဢေႃႈ တေႃႇၽႅၼ်ႇလိၼ်ဝႆ ပေႃးယဝ်ႉၵႂႃႇ ၸိူင်ႉၼႆၼႃႇ။ ၶေႃႈထီႉပႅတ်ႇၶႃႈ ယႃႇပေၸႂ်ႉလိပ်ႉလႃးလႃးၼႆၼေႃႈ။ ပေႃးဝႃႈႁဝ်းၶႃႈယူႇၼႂ်းလိပ်ႉၼႆ ႁႂ်ႈလႆႈႁိမ်ၼႅတ်ႈဢွၵ်ႇၵမ်းလဵဝ်ၶႃႈ။ ၶေႃႈထီႉၵဝ်ႈၶႃႈ လူဝ်ႇလႆႈသတိ သူႇၼႃႇမိၼႆၼေႃႈ ၶွၼ်ၼမ်ႉလူင်ၼၼ်ႉၼႃႇ ဝႃႈၵႂၢမ်းတႆးႁဝ်းၵေႃႈ ၶွၼ်ၼမ်ႉလူင်ၸၢင်ႈၶိုၼ်ႈမႃးလႆႈ ဢၼ်ၼႆႉၵေႃႈ ႁႂ်ႈလႆႈသတိၼေႃႈ။ ပေႃးဝႃႈၶၢဝ်းမႆႈ ၶၢဝ်းႁႅင်ႈ ၶၢဝ်းႁွင်ႇၸိူင်ႉၼႆ ပိူၼ်ႈၵေႃႈတေၵႂႃႇလႄႇ ၵႂႃႇလဵၼ်ႈၼမ်ႉတီႈပၢင်ႇလၢႆႇၵၼ်ၸိူင်ႉၼႆၼေႃႈ ဢၼ်ၼႆႉၵေႃႈ ႁႂ်ႈလႆႈသတိပႃးၶွၼ်ၼမ်ႉၼႆၼေႃႈ။ ၶေႃႈထီႉ 10 ၶႃႈ ႁႂ်ႈလႆႈသတိ ဢၢပ်ႉတႃႇသျွၵ်ႉၼႆၶႃႈ။ ပဵၼ်သမ်ႉဝႃႈ ၽႅၼ်ႇလိၼ်ဝႆၵႂႃႇယဝ်ႉၼႆ မၼ်းၵေႃႈတေၸၢင်ႈဝႆထႅင်ႈၵမ်းလိုၼ်းမႃးတိၵ်းတိၵ်းၼႆၼေႃႈ ဝႆၸွမ်းတၢင်းလင် ဢၼ်ႁွင်ႉဝႃႈ ဢၢပ်ႉတႃႇသျွၵ်ႉ ဢၼ်ဝႃႈၼၼ်ႉၼႆၶႃႈ။ ၶေႃႈမုၼ်းဢၼ်ၼႆႉၵေႃႈၶႃႈ လႆႈပိုင်ႈမႃးတီႈ ၵရူမ်ႇဢုတုၼိယုမ်ႇဝိထယႃႇၼႆၶႃႈ လႆႈတႅမ်ႈတၢင်ႇဝႆႉၼႆၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ၼင်ႇႁိုဝ်တေၸၢင်ႈပဵၼ်ၶေႃႈၾၢင်ႉၶႃႈၼေႃႈ သတိၵၼ်ၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼႃႈ။ ယိၼ်းၸူမ်းၼမ်ၼမ်ၶႃႈ ပီႈၼွင်ႉႁဝ်း ယွၼ်းႁႂ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။